မႂ်ႇသုင်ပီႈၼွင်ႉ ၸိူဝ်းပၼ်ႁႅင်း ၶွင်ႇၶၢဝ်ႇသဵင်ဢိၼ်း တင်းသဵင်ႈယူႇၶႃႈ။ မိူဝ်ႈၼႆႉ ဝၼ်းထီႉ 14 4 လိူၼ် ပီ 2025 မီးတင်းသဵင်ႈ ႁူဝ်ၶေႃႈၶၢဝ်ႇ ၶွင်ႇသီႇသိုၵ်းမၢၼ်ႈ ပိုၼ်ဢဝ်သိုၵ်းလေႃႇတိုၵ်း တပ်ႉပၢင်သဝ်း TNLA ၼႂ်းတွင်ႇၶမ်း။ သိုၵ်းမၢၼ်ႈ ပိုၼ်ဢဝ်သိုၵ်းလေႃႇတိုၵ်း တပ်ႉပၢင်သဝ်း TNLA တၢႆထုင်ႉတွင်ႇၶမ်း ၸႄႈဝဵင်းၼွင်ၶဵဝ် မိူင်းတႆးပွတ်းႁွင်ႇ။ ဝၼ်းထီႉ 12 4 လိူၼ် ပီ 2025 သိုၵ်းမၢၼ်ႈ ပိုၼ်ဢဝ်သိုၵ်းလေႃႇတိုၵ်း ၶိုၼ်ႈမႃးတၢင်းဝၢၼ်ႈမႆႉပူၵ်ႇ လႆႈပဵၼ်ပၢင်တိုၵ်းၵၼ်တင်း TNLA ၼႆယဝ်ႉ။ ပၢင်တိုၵ်းတီႈဝၢၼ်ႈမႆႉပူၵ်ႇ လႆႈပဵၼ်ႁၢဝ်ႈႁႅင်း ၽၢႆႇၶွင်ႇသီႇသိုၵ်းမၢၼ်ႈလႄႈ TNLA ၶဝ် လေႃႇတိုၵ်းၵၼ် တေႃႇထိုင်ယၢမ်းႁူဝ်ၶမ်ႈယူႇယဝ်ႉ။ လိူဝ်သေၼၼ်ႉ တၢင်းတပ်ႉၶိူင်ႈၼိုင်ႈ 902 ၶွင်ႇသီႇသိုၵ်းမၢၼ်ႈၶဝ်ၼၼ်ႉ TNLA ၶဝ်ၵႂႃႇလေႃႇတိုၵ်း လႆႈပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းဝႃႈၼႆ။ ဝၼ်းထီႉ 9 4 လိူၼ် ပီ 2025 ၺွပ်းလႆႈသိုၵ်းမႂ်ႇမၢၼ်ႈ ဢၼ်လွၵ်ႉပၢႆႈဢွၵ်ႇမႃးတီႈတပ်ႉပၢင်သဝ်း ၶွင်ႇသီႇသိုၵ်းမၢၼ်ႈၼၼ်ႉ သီႇၵေႃႉဝႃႈၼႆ။ မီးၶၢဝ်ႇလိုဝ်းဢွၵ်ႇမႃးဝႃႈ ၼႂ်းဝၼ်းထီႉ 12 4 လိူၼ် ပီ 2025 တီႈဝၢၼ်ႈမႆႉပူၵ်ႇ ထုၵ်ႇၶွင်ႇသီႇသိုၵ်းမၢၼ်ႈၶဝ် သိမ်းၵႂႃႇယဝ်ႉဝႃႈၼႆ။ တီႈဢဝ်လိူၼ်ဢေႃးၵၢတ်ႉ ပီ 2024 တီႈထုင်ႉတွင်ႇၶမ်း လႆႈပဵၼ်ပၢင်တိုၵ်းၵၼ် ၵိူတ်ႇၶိုၼ်ႈႁၢဝ်ႈႁႅင်းမႃး ယွၼ်ႉပိူဝ်ႈဝႃႈ တီႈတွင်ႇၶမ်းၼႆႉ မီးတပ်ႉၶိူင်ႈလူင် 902၊ 406၊ 206၊ 354 ၶဝ် ၸိူဝ်းၼႆႉ ပၵ်းသဝ်းယူႇဝႆႉ။ ၸုမ်းဝႆႉလီပွတ်းႁွင်ႇ သၢမ်ၸုမ်း ပိုၼ်ၽၢဝ်ႇၵိုတ်းတိုၵ်းဝႆႉ ၶၢဝ်းတၢင်း 1 လိူၼ်၊ ၶွင်ႇသီႇသိုၵ်းမၢၼ်ႈၶဝ် ပိုၼ်ၽၢဝ်ႇၵိုတ်းတိုၵ်းဝႆႉ ၶၢဝ်းတၢင်း 20 ဝၼ်း ဝႃႈၼၼ်သေတႃႉၵေႃႈ ၽၢႆႇလႂ်ၵေႃႈ ဢမ်ႇယွမ်းၵၼ်ႈၽႂ်သေ ပိုၼ်ဢဝ်သိုၵ်းလေႃႇတိုၵ်းၵၼ်ယူႇတိၵ်းတိၵ်းယဝ်ႉ။ ပေႃးသမ်ႉဝႃႈ လွင်ႈတၢႆလႄႈ လွင်ႈႁၢႆတီႈၼႂ်းပၢင်တိုၵ်းၸိူဝ်းၼႆႉ ၽၢႆႇလႂ်ဢမ်ႇဢဝ်ဢွၵ်ႇသေတႃႉၵေႃႈ ပေႃးပဵၼ်ပၢင်တိုၵ်းၵၼ်မႃးဝႃႈၼႆ ႁူႉတိုၼ်းမီးၵူၼ်းတၢႆယူႇယဝ်ႉ။ သိုပ်ႇသေၼႆႉ တပ်ႉၵွင်ၸႂ်ႉယႃႉၽႃႉ သဝၼ်သီႇယႃႉ ထုၼ်းဝဵင်းတူၼ်ႈတီး ၵဵပ်းငိုၼ်းတီႈတပ်ႉထႅဝ်ၶဝ်ၶိုၼ်း 1 လိူၼ်ၼႆႉ ၼပ်ႉႁူဝ်ပၢၵ်ႇမၼ်းဝႃႈၼႆ။ တပ်ႉၵွင်ၸႂ်ႉယႃႉၽႃႉ သဝၼ်သီႇယႃႉ ထုၼ်းဝဵင်းတူၼ်ႈတီး တပ်ႉထႅဝ်ယူႇၽၢႆႇတႂ်ႈၵုမ်းၵမ်မၼ်းၸိူဝ်းၼၼ်ႉ တေလႆႈသၢင်ႈငိုၼ်း 1 လိူၼ်လႄႈ ၼပ်ႉႁူဝ်ပၢၵ်ႇမၼ်း သင်ဝႃႈဢမ်ႇပၼ်လႆႈ ပေႃးဝႃႈၼႆၸိုင် တေသူင်ႇၵႂႃႇၼႃႈသိုၵ်းဝႃႈၼႆ။ တပ်ႉထႅဝ်ယူႇၽၢႆႇတႂ်ႈၵုမ်းၵမ် ၸႂ်ႉယႃႉၽႃႉ တူၼ်ႈတီး မိူင်းပဵင်း ၵဵင်းၶမ်း ၼွင်ဝူဝ်း ႁွင်ႉလုၵ်ႈၼွင်ႉပွင်ပၢႆၶဝ် ႁႂ်ႈမႃးသၢင်ႈငိုၼ်း ၼႂ်း 1 လိူၼ်ၼႆႉ ႁႂ်ႈပၼ်ပၢၵ်ႇသႅၼ်ၶိုၼ်းမိူဝ်းၼိူဝ်။ သင်ဝႃႈဢမ်ႇသၢင်ႈငိုၼ်းလႆႈ ပေႃးဝႃႈၼႆၸိုင် တေသူင်ႇၵႂႃႇၼႂ်းတပ်ႉပၢႆလိၼ် သူင်ႇၵႂႃႇၼႃႈသိုၵ်း လွၵ်ႇငိုတ်ႈဝႆႉၼင်ႇၼႆ။ မိူၼ်ၼႆၵူၺ်းၼင်ႇၵဝ်ႇ တပ်ႉမူႇယူႇၽၢႆႇတႂ်ႈၵုမ်းၵမ် ၸႂ်ႉယႃႉၽႃႉ တူၼ်ႈတီး လွၵ်ႉၸွၵ်ႇ ဢွင်ႇပၢၼ်း လွႆၵေႃႇၶဝ်ၸိူဝ်းၼႆႉ မိူၼ်ၼင်ႇၶုၼ်သိုၵ်းလူင်ၶဝ် ၼႂ်း 1 လိူၼ် တေလႆႈႁႃပၼ်ငိုၼ်း 30 သႅၼ်ယူႇယဝ်ႉ။ တပ်ႉထႅဝ်ယူႇၽၢႆႇတႂ်ႈၵုမ်းၵမ်ၶဝ်တင်းမူတ်း ၸွမ်းၼင်ႇၶဝ်ပွင်ပဵၼ်လႆႈ 1 လိူၼ်ၼႆႉ လႆႈပၼ် 5 သႅၼ် ထိုင် 60 သႅၼ်ဝႃႈၼႆ။ ၸဝ်ႈႁၢၼ်သီႇယႃႉထုၼ်း ၽူႈၵွၼ်းတပ်ႉၵွင်ၸႂ်ႉယႃႉၽႃႉ တူၼ်ႈတီး ၼႂ်းလိူၼ်ၼူဝ်ႇဝႅမ်ႇပႃႇ ပီ 2023 လႆႈၽႅဝ်မႃး မိူဝ်ႈဢွၼ်တၢင်းမၼ်း လႆႈတူၵ်းပုၼ်ႈၽွၼ်းတီႈမၼ်းတလေးဝႆႉဝႃႈၼႆ။ မေးမၼ်းၵေႃႈ ပွင်ႉပွင်ႉလႃႇလႃႇ ၼၢင်းႁၢၼ်ၶဝ် ဢၼ်ယူႇၼႂ်းတပ်ႉၵွင်ၸိူဝ်းၼၼ်ႉ ထႅင်ႈလူးၵွၼ်ႇဝႃႈၼႆ။ ၼၢင်းႁၢၼ်ဢၼ်ယူႇၼႂ်းတပ်ႉၵွင်ၸိူဝ်းၼၼ်ႉၵေႃႈ ယွၼ်ႉပိူဝ်ႈဝႃႈ မၼ်းၼၢင်းၵႆႉပွင်ႉလႃႇၼႃႇလႄႈ ပိူၼ်ႈၵေႃႈဢမ်ႇပေႃးႁၢၼ်ႉၸႂ်တေႃႇမၼ်း။ သင်ဝႃႈ ၶိုၼ်းလႃႇၶိုၼ်း ပေႃးဝႃႈၼႆၸိုင် ပိူၼ်ႈသမ်ႉတေဢဝ်ၶဝ် သူင်ႇၵႂႃႇၼႃႈသိုၵ်းဝႃႈၼႆ။ သင်ဝႃႈ ၵူၼ်းလူင်ပၢၼ်ၼိူဝ်မႃးထတ်း ပေႃးဝႃႈၼႆၸိုင် ဢမ်ႇမီးၽႂ်ႁတ်းလၢတ်ႈ လွင်ႈမၼ်းၼၢင်းသေဢိတ်း။ သင်ဝႃႈလၢတ်ႈ ပေႃးဝႃႈၼႆၸိုင် ၶဝ်သမ်ႉတေဢဝ်သူင်ႇၵႂႃႇ တီႈတပ်ႉပၢႆလိၼ် တီႈၼႃႈသိုၵ်းၸိူဝ်းၼၼ်ႉ ထႅင်ႈလူးၵွၼ်ႇဝႃႈၼႆ။ ၽၢႆႇဢဝ်ႁူမ်ႈလူမ်ႈ တပ်ႉသိုၵ်းၸႂ်ႉယႃႉၽႃႉ ၼႂ်းမိူင်းတႆး တေမီးယူႇသီႇတီႈ တွင်ႇၵျီး ၶူဝ်လမ် ၵဵင်းတုင် လႃႈသဵဝ်ႈ ၸိူဝ်းၼႆႉယဝ်ႉ။ တွၼ်ႈတႃႇတေၵုမ်းၵမ်လႆႈမိူင်းတႆး ၶဝ်ပၵ်းဝႆႉသီႇတီႈ မိူၼ်ၼင်ႇ တူၼ်ႈတီး ၶူဝ်လမ် ၵဵင်းတုင် လႃႈသဵဝ်ႈ။ တီႈလႃႈသဵဝ်ႈတႄႉ ဢမ်ႇမီးယဝ်ႉသေတႃႉၵေႃႈ ၼႂ်းမိူင်းတႆးပွတ်းၸၢၼ်းၼႆႉ တေမီးယူႇဝႆႉသွင်တီႈ။ ၵူၼ်းမိူင်းဢၼ်ယူႇၼႂ်းပိုၼ်ႉတီႈ မိူၼ်ၼင်ႇၼႂ်းဝဵင်းၸိူဝ်းၼၼ်ႉ 1 ပီလႂ် 1 ပွၵ်ႈ တိုၼ်းတေလႆႈသၢင်ႈၶွၼ်ႇ ဢမဵဝ်းၼိုင်ႈၵေႃႈမဵဝ်းၼိုင်ႈ ၵဵဝ်ႇၵပ်းၶွင်ႇသီႇသိုၵ်းမၢၼ်ႈယူႇယဝ်ႉ။ သင်ဝႃႈ ၼႂ်းတပ်ႉၶွင်ႇသီႇသိုၵ်းမၢၼ်ႈ မီးလွင်ႈတဵၵ်းတဵင် ၵဵပ်းငိုၼ်းၵၼ်မႃး ပေႃးဝႃႈၼႆၸိုင် ၵူၼ်းမိူင်းၵူၺ်း ဢၼ်တေလႆႈၶၢမ်ႇၶီႈသူမ်ႈမၼ်း။ ၵူၼ်းမိူင်းၼႆႉ မိူၼ်တင်းမၢၵ်ႇမူးၵႄႈႁိပ်ႇ ႁိပ်ႇမႃးတၢင်းလႂ်ၵေႃႈ တိုၼ်းတေတႅၵ်ႇယူႇယဝ်ႉ။ ဢၼ်ႁဝ်းၶႃႈႁၼ်လႆႈၵမ်းသိုဝ်ႈတႄႉ ၶွၼ်ႇလိၼ် ၶွၼ်ႇၼမ်ႉ ၶွၼ်ႇၾႆးၾႃႉ ဢၼ်ၸႂ်ႉတိုဝ်းယူႇၼႂ်းဝဵင်းၸိူဝ်းၼၼ်ႉယဝ်ႉ။ ပေႃးသမ်ႉဝႃႈ ပဵၼ်ဝၢင်းႁိူၼ်းႁဝ်းၶႃႈသေတႃႉၵေႃႈ တီႈၼႂ်းဝဵင်းၼၼ်ႉ တိုၼ်းတေလႆႈသႂ်ႇၶွၼ်ႇမၼ်း 1 ပီလႂ် 1 ပွၵ်ႈယူႇယဝ်ႉ။ ပေႃးသမ်ႉဝႃႈ ႁဵတ်းၵၢၼ်ပၢႆးမၢၵ်ႈမီး ၼႂ်းဝဵင်းမၢၵ်ႈမီးလီပဵၼ်သေတႃႉၵေႃႈ ပေႃးဝႃႈဢမ်ႇသၢင်ႈၶွၼ်ႇတီႈၶွင်ႇသီႇသိုၵ်းမၢၼ်ႈ ပေႃးဝႃႈၼႆၸိုင် ဢမ်ႇၵႂႃႇလႆႈၶၢဝ်းယၢဝ်း။ ၶၢဝ်ႇငၢဝ်းၶႃႈ သုတ်းၵႂႃႇယဝ်ႉတီႈၼႆႈၶႃႈ။ ပီႈၼွင်ႉၸိူဝ်းသူင်ထွမ်ႇၶၢဝ်ႇငၢဝ်းၶႃႈတင်းသဵင်ႈ ႁႂ်ႈလႆႈမီးတူဝ်ၸႂ်သွင်ပိူင် ၵတ်းယဵၼ်သိူဝ်းသႃႇ လွတ်ႈၽေးၵၼ်သေၵမ်း။ ယႃႇပေလိုမ်းတိတ်းတၢမ်း ၶွင်ႇၶၢဝ်ႇသဵင်ဢိၼ်းသေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။